ၵေႃႉၶဝ်ၶႃႈ မိူဝ်ႈၼႆႉၶႃႈ လႆႈဢွၼ်ဢူၺ်းၵေႃႉၶဝ် မႃးလႄႇတူၺ်းဝတ်ႉတွၼ်းၶၼၢတ်ႇၼႆႉၶႃႈၼေႃႈ။ ဢၼ်ၼႆႉၵေႃႈ တေဝႃႈမီးၵူၼ်းမႃးလႄႇမႃးဝႆႈၼမ်ၼႃႇၼႆၶႃႈ တီႈဝတ်ႉၼႆႉၼႆၶႃႈၼေႃႈ။ သင်သေၶႃႈ ဝတ်ႉၼႆႉ မၼ်းပွင်ႇသင်ၼႆၶႃႈ ၵႂၢမ်းတႆးၵေႃႈ တေဝႃႈပဵၼ်ၵျွင်းမုၼ်ၸဝ်ႈၶႃႈၼႆ တေပဵၼ်မႃးလုပ်ႇမႃးဝႆႈ တီႈၵျွင်းမုၼ်ၸဝ်ႈၼႆႉၼႆၶႃႈ ၵေႃႈၶဝ် ႁဝ်းၶႃႈမႃးၸွမ်းၵၼ်သၢမ်ၵေႃႉၼႆၶႃႈ။ မႃးႁႃဢဝ်ၵူၼ်းၼမ်တေၸႂ်ၶႃႈၼေႃႈ။ တေၸႂ်ၶႃႈၼေႃႈ။ ၵူၼ်းၼမ်ၶႃႈၼေႃႈ။ ၸဝ်ႈၼႃႈ ၸဝ်ႈၼႃႈ ၸဝ်ႈၼႃႈၼႆၶႃႈၼေႃႈ။ ၵႂႃႇတူၺ်းတၢင်းၼႃႈၵေႃႈ ၸွမ်းၵူၼ်းၼႆႉၶႃႈၼႆႉ တေမီးယၢင်ႇလၢႆလၢႆၵေႃႈ ႁူႉဝႃႈ ၸႂ်ႈၶႃႈဝႃႈၼေႃႈ။ တၢင်းၼႆႉတေမီးၼမ်။ တီႈၶႃႈၼေႃႈ ၼႆႉမီးၼမ်တီႈၶႃႈၼေႃႈ။ ႁဝ်းၶႃႈတေထၢႆႇၵႂႃႇတၢင်းၼႃႈ ႁႂ်ႈၵေႃႉၶဝ်လႆႈႁၼ်ၵႂႃႇတၢင်းၼႃႈၼႆၶႃႈၼေႃႈ ဝႃႈမၼ်းမီးၸိူင်ႉႁိုဝ်ၼႆၶႃႈၼေႃႈ။ မိူဝ်ႈလဵဝ်ၼႆႉၶႃႈ လဵဝ်ၼႆႉၵေႃႈ ႁဝ်းတူၺ်းၵႂႃႇတၢင်းၼႃႈၵွၼ်ႇၼႆၶႃႈ။ ขออภัยนะครับ ถ้ามีสิ่งหนึ่งประการใดเนี่ยที่ขาดตกบกพร่องไปบ้างก็ต้องขออภัย เพราะว่าวัดดอนขนาดเนี่ยเป็นวัดน้องใหม่ วัดดอนขนาด การท่องเที่ยว วัดดอนขนาดၼႆႉ บางสิ่งบางอย่างอาจจะ တူၺ်းၵေႃႉၶဝ်ၶႃႈၼေႃႈ။ တူၺ်းၵေႃႉ တူၺ်းၶႃႈၼႆႉ ပဵၼ်မၢၵ်ႇပၵ်းၼႆႉၼေႃႈ။ မၢၵ်ႇပၵ်းလုၵ်ႈယႂ်ႇတႄႉၼႆႉၶႃႈ။ မၢၵ်ႇပၵ်းလူင် မၢၵ်ႇပၵ်းလူင်။ ႁဝ်းၶႃႈတေၶဝ်ႈတူၺ်းတၢင်းၼႂ်းမၢၵ်ႇပၵ်းၼႆႉၶႃႈၼေႃႈ။ ၵမ်းၵေႃႈ ႁဝ်းၶႃႈတေလႆႈပႆၶဝ်ႈၼႂ်းမၢၵ်ႇပၵ်းယဝ်ႉၼႆၶႃႈ။ ဢေႃႈၶႃႈ ၵမ်းၼႆႉၵေႃႈ ၶႃႈတေဢွၼ်ဢူၺ်းၵေႃႉၶဝ် ပႆၶဝ်ႈၵႂႃႇတီႈၼႂ်းတႂ်ႈမၢၵ်ႇပၵ်းၼႆႉၼႆၶႃႈၼေႃႈ။ သင်ၸိူဝ်ႉဝႃႈ ၶႃႈလႆႈလၢတ်ႈၽိတ်းၵႂႃႇၼႆၵေႃႈ ၶႂၢင်းဝႆႉဢိတ်းၼိုင်ႈၼႆၶႃႈၼေႃႈ။ တီႈတႂ်ႈၼႆႉၼႆၶႃႈ သင်ၸိူဝ်ႉဝႃႈ ႁဝ်းၶႃႈၶဝ်ႈမႃးၼႆ တေမီးတီႈႁဝ်းၶႃႈမႃးၼင်ႈလဵၼ်ႈတၢင်းၼႂ်းမၼ်း မႃးၼင်ႈလဵၼ်ႈၶိုၼ်ႈတၢင်းၼႂ်းမၼ်းလႆႈၼႆၶႃႈၼေႃႈ။ ယဝ်ႉၵေႃႈ လင်ၸၢၵ်ႇႁဝ်းၶႃႈၶဝ်ႈမႃးယဝ်ႉၼႆ ၶႃႈလႆႈဢွၼ်ဢူၺ်းၵေႃႉၵႂႃႇတၢင်းၼွၵ်ႈၼႆၶႃႈၼေႃႈ။ သင်ၸိူဝ်ႉႁဝ်းၶႃႈဢွၵ်ႇၼႂ်းႁၢင်ႈမၢၵ်ႇပၵ်းၼႆႉမႃးယဝ်ႉၼႆ ႁဝ်းၶႃႈတေလႆႈႁၼ်ႁၢင်ႈၽြႃးၼွၼ်းဝႆႉၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ပဵၼ်ဢၼ်ႁၢင်ႈလီ ယဝ်ႉၵေႃႈသူၺ်ႇယႂ်ႇတႄႉၼႆၶႃႈၼေႃႈ။ ယဝ်ႉၵေႃႈ ဢူၺ်းၵေႃႉၶဝ်တေလႆႈႁၼ်တွင်ႉၽႃႉ ယဝ်ႉၵေႃႈ မွၵ်ႇၵုမ်ႈၼႂ်းႁၢင်ႈလီဝႆႉၼႆၶႃႈ မိူဝ်ႈၼႆႉ။ ယဝ်ႉၵေႃႈ တေမီးၵူၼ်းမႃးတူႇမႃးဝႆႈမႃးလႄႇၼမ်ဝႆႉၼႆၶႃႈၼေႃႈ။ ၶႃႈတေဢွၼ်ဢူၺ်းၵေႃႉၶဝ်တူၺ်းၵႂႃႇၸွမ်းႁိမ်းႁွမ်းၼႆႉၼႆၶႃႈ။ တီႈႁိမ်းႁွမ်းဢၼ်ဢူၺ်းၵေႃႉၶဝ်လႆႈႁၼ်ယူႇၼႆႉၼႆႉ တီႈၼၼ်ႈတေပဵၼ်လၢၼ်ႉဢႃႁၢၼ်ၼႆၶႃႈၼေႃႈ။ တေပဵၼ်လၢၼ်ႉတီႈႁဝ်းၶႃႈမႃးသင်ႇယၢင်ႇဢိင်ၵိၼ်လႆႈၼႆၶႃႈ ၼင်ႈၵိၼ်လႆႈၼႆၶႃႈၼေႃႈ။ ၸိုဝ်ႈမၼ်းၵေႃႈႁွင်ႉဝႃႈ ဝတ်ႉတွၼ်းၶၼၢတ်ႇၼႆၶႃႈၼေႃႈ ဢူၺ်းၵေႃႉၶဝ်။ သင်ၸိူဝ်ႉဝႃႈ ၶႃႈလႆႈဢၢၼ်ႇလိၵ်ႈထႆးမၼ်းၽိတ်းၵႂႃႇၼႆၵေႃႈ ၶႂၢင်းပၼ်ဢိတ်းၼိုင်ႈၼႆၶႃႈၼေႃႈ။ လိၵ်ႈမၼ်းၵေႃႈ မိူၼ်ၸိူင်ႉၼင်ႇဢူၺ်းၵေႃႉၶဝ်လႆႈႁၼ်ယူႇၼၼ်ႉၼႆၶႃႈ။ တေမီးၵူၼ်းမႃးယူႇ ဢမ်ႇထၢတ်ႇဢမ်ႇႁၢႆၼႆၶႃႈၼေႃႈ မႃးယူႇတဵၵ်းတဵၵ်းၼႆၶႃႈ။ သင်ၸိူဝ်ႉဝႃႈ ဢူၺ်းၵေႃႉၶဝ်မႃးယဝ်ႉၼႆ ၶႃႈတေဢွၼ်ဢူၺ်းၵေႃႉၶဝ် ၶိုၼ်ႈၵႂႃႇတူၺ်းတၢင်းၸဝ်ႈၽြႃးၼႆႉၼႆၶႃႈၼေႃႈ။ ႁဝ်းၶႃႈၶိုၼ်ႈၵႂႃႇတူၺ်းၸွမ်းၵၼ်ၼႆၶႃႈ ဢူၺ်းၵေႃႉၶဝ်။ သင်ၸိူဝ်ႉၶႃႈၶိုၼ်ႈမႃးယဝ်ႉၼႆ ယွၼ်ႉပိူဝ်ႈဝႃႈ ၽြႃးမၼ်းၵေႃႈသူၺ်ႇယႂ်ႇၼႃႇၼႆၶႃႈၼေႃႈ။ ၶႃႈတေဢွၼ်ဢူၺ်းၵေႃႉၶဝ်တူၺ်းၵႂႃႇဢိတ်းၼိုင်ႈၼႆၶႃႈ။ ဢၼ်ၼႆႉၵေႃႈ ႁဝ်းၶႃႈသိုပ်ႇမႃးထႅင်ႈတီႈႁၢင်ႈ သင်ၸိူဝ်ႉႁဝ်းၶႃႈမႃးတူၺ်းႁၢင်ႈၼၵႃးယဝ်ႉၼႆၶႃႈၼေႃႈ ၶႃႈတေမႃးလူႇမႃးဝႆႈၵွၼ်ႇၼႆၶႃႈ။ ယဝ်ႉၵေႃႈ ဢၼ်ဢူၺ်းၵေႃႉၶဝ်လႆႈႁၼ်ယူႇၼႆႉ လဵဝ်ၼႆႉၼႆၶႃႈၼေႃႈ တေမီးႁၢင်ႈၸဝ်ႈၽြႃးဝႆႉ ယဝ်ႉၵေႃႈႁၢင်ႈၼၵႃးၼႆၶႃႈၼေႃႈ။ ယဝ်ႉၵေႃႈ မိူၼ်ၸိူင်ႉၼင်ႇဢူၺ်းၵေႃႉၶဝ်လႆႈႁၼ်ယူႇယၢမ်းလဵဝ်ၼႆႉၼႆၶႃႈ။ တွင်ႉၽႃႉၵေႃႈပဵၼ်ဢၼ်ႁၢင်ႈလီလႄႈ မီးၵူၼ်းမႃးလူႇမႃးဝႆႈၼမ်ၼႆၶႃႈၼေႃႈ။ တီႈဢၼ်ၽၢႆႇတၢင်းၶၢင်ႈၼၼ်ႉၼႆႉ တေပဵၼ်တီႈဢၼ်ႁဝ်းၶႃႈၵႂႃႇဢဝ်မွၵ်ႇသေ မႃးလူႇမႃးဝႆႈၼႆၶႃႈဢေႃႈ။ သင်ၸိူဝ်ႉႁဝ်းၶႃႈသိုပ်ႇၵႂႃႇၵႃႈၼႆႉယဝ်ႉၼႆ တေဢွၼ်ဢူၺ်းၵေႃႉၶဝ်ပႆၵႂႃႇတၢင်းလင်မၼ်းၶိုၼ်းၼႆၶႃႈ။ ယဝ်ႉၵေႃႈ ၵူၼ်းၵႂႃႇၼင်ႈလႄႇၵႂႃႇၼင်ႈတၢင်းလင်ၼႆႉၵေႃႈ ၼမ်ၼႃႇၼႆၶႃႈၼေႃႈ။ တီႈၼႆႈၼႆႉ တေပဵၼ်တၢင်းတီႈဢၼ်ႁဝ်းၶႃႈဢွၵ်ႇမႃးၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ႁဝ်းၶႃႈၵေႃႈလႆႈဢွၵ်ႇမႃးသိုဝ်ႉၵိၼ်တၢင်းၵိၼ်လႄႈ တေၶိုၼ်းပွၵ်ႈသၢႆပႆမိူဝ်းၶိုၼ်းတၢင်းႁိူၼ်းၼႆၶႃႈၼေႃႈ။ ယဝ်ႉၵေႃႈ မႂ်ႇသုင်ၵူႈၵေႃႉၼႆၶႃႈ။